မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း လွင်ႈတၢင်းဢၼ်တီႈတေၸၢင်ႈၵိူတ်ႇၶိုၼ်ႈပဵၼ် ၼႂ်းပီၼႆႉ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 2 ပီ 2026 ၼႆႉ လႆႈႁၼ်မႅၼ်ႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈ မေႃလူမေႃတွၵ်ႇၶဝ် မႃးတၵ်းၼႆ လွင်ႈဝႃႈ ပီ 2026 ၼႆႉ လႅပ်ႈတေဢမ်ႇၸႂ်ႈပီဢၼ်ယူဝ်းယူဝ်း တွၼ်ႈတႃႇမၼုတ်ႉသႃႉၵူၼ်းႁဝ်းၶႃႈယဝ်ႉၼႆၶႃႈ။ ၼႆႉၵေႃႈ မီးမေႃလူၸိုဝ်ႈႁွင်ႉဝႃႈ ၶရဵၵ်ႉ ႁႅမ်ႇမိလ်ႇတၼ်ႇၶႃႈ ပဵၼ်မေႃတွၵ်ႇၸိုဝ်ႈသဵင်ယႂ်ႇ ၸၢဝ်းဢင်းၵိတ်ႉၼေႃႈ။ ၶဝ်ၼႆႉၵေႃႈ လႆႈမႃးပိုၼ်ၽၢဝ်ႇလၢတ်ႈၼႄဝႃႈ လူၵ်ႈလုမ်ႈၾႃႉၼႆႉတႄႉၵေႃႈၼႆႉ ၸၢင်ႈႁူပ်ႉထူပ်းၺႃး လွင်ႈပဵၼ်ပၢႆးလႅၵ်ႈလၢႆႈ ပွၵ်ႈၵမ်းယႂ်ႇ ဢမ်ႇဝႃႈတေပဵၼ်လွင်ႈၵၢၼ်မိူင်း လွင်ႈပၢင်တိုၵ်း လွင်ႈၽေးသၽႃႇဝ လၢႆၸိူဝ်းၼႆႉ။ ၼႂ်းတွၼ်ႈၵၢၼ်ဝၢၼ်ႈၵၢၼ်မိူင်းဢမေႇရိၵၢၼ်ႇၵေႃႈ ပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်း။ ၶဝ်ၶႃႈလၢမ်းဝႃႈ သင်ဝႃႈၸွမ်ၸိုင်ႈ တေႃႇၼႄႇ ထရမ်ႉ မီးတိုဝ်ႉတၢင်းလႆႈႁပ်ႉတၼ်းႁဵင်းပဵၼ်ၸွမ်ၸိုင်ႈ ပၢၼ်ထီႉသၢမ်ၼႆတႄႉၵေႃႈ လူၵ်ႈလုမ်ႈၾႃႉၼႆႉ တေတိူဝ်းမီးလွင်ႈသုၵ်ႉယုင်ႈဢူၼ်ႈၵဝ်း ႁၢဝ်ႈႁႅင်းထိုင်ၵၼ်ႈ ပဵၼ်ပၢင်တိုၵ်းလႆႈၼႆၶႃႈ။ မၢင်ပိုၼ်ႉတီႈၵေႃႈ ၸၢင်ႈပိုၼ်ၽၢဝ်ႇငဝ်းလၢႆးၶိုၵ်ႉၶၵ်ႉလူးၵွၼ်ႇ လႄႈ ပၢင်လိူၵ်ႈတင်ႈဢၼ်ယၢမ်ႈၸတ်းႁဵတ်း မၢင်တီႈမၢင်မိူင်း ဢၼ်ပဵၼ်မိူင်းတီႇမူဝ်ႇၶရေႇသီႇ မိူင်းလိူၵ်ႈတင်ႈၼၼ်ႉၵေႃႈ တေဢမ်ႇၸၢင်ႈၸတ်းႁဵတ်းၼႆၶႃႈ။ ဢဝ်လွင်ႈႁၢဝ်ႈႁႅင်းၼႆႉ ၸၢင်ႈၵိူတ်ႇၶိုၼ်ႈ လႄႈ ပၼ်ႁႃပတိၶၢတ်ႈ ၵမ်ႈတီႈၵမ်ႈတွၼ်ႈၼႆႉသမ်ႉၼႆႉ ၸၢင်ႈတႄႇမႃးတီႈၶႄႇ လႄႈတင်း ရတ်ႉသျႃးၼႆဢေႃႈ။ ၾၢႆႇၼိုင်ႈ ၶဝ်ၼႆႉၵေႃႈ လႆႈတၵ်းၼႄ ၵဵဝ်ႇၵပ်းလူၺ်ႈလွင်ႈတၢင်းပွတ်းဝၼ်းဢွၵ်ႇၵၢင်ပႃး တၢင်းၾၢႆႇဢမေႇရိၵၢၼ်ႇၼၼ်ႉ မီးလွင်ႈႁၢင်ႈႁႅၼ်းဢဵၼ်ႁႅင်းဝႆႉယူႇယဝ်ႉလႄႈ မီးတိုဝ်ႉတၢင်းတီႈတေပိုတ်ႇပၢင်တိုၵ်းၸူးဢီႇရၢၼ်း ၼႂ်းလိူၼ်ထူၼ်ႈထီႉသၢမ်ၼႆႉၼႆၶႃႈဢေႃႈ။ ယိူင်းဢၢၼ်းဢၼ်ဢမေႇရိၵၢၼ်ႇမုင်ႈၼႃႈၸူးတႄႉၵေႃႈ ပဵၼ်ၽူႈၼမ်းသုင်သုတ်းလႄႈ ၶူင်သၢင်ႈပိုၼ်ႉထၢၼ် ၼိဝ်းၶလီးယႃး ဝႃႈၸိူင်ႉၼႆၶႃႈ။ မိူဝ်ႈလဵဝ်ၵေႃႈ ပဵၼ်လိူၼ်ထူၼ်ႈထီႉသွင်ယဝ်ႉၼႆၶႃႈၼေႃႈ။ ႁဝ်းၶႃႈပႂ်ႉတူၺ်းဝႃႈ လိူၼ်ၼႃႈၼႆႉ ၸွင်ႇမၼ်းတေၸၢင်ႈၵိူတ်ႇၶိုၼ်ႈ ပိူင်ပဵၼ်လၢၵ်ႇလၢႆးဢီႈသင်မႃးၼႆၼေႃႈ။ ၾၢႆႇၼိုင်ႈ မိူဝ်ႈလဵဝ်ႁဝ်းၶႃႈၼႆႉၵေႃႈ တေႁၼ်ဝႃႈ ဢမေႇရိၵၢၼ်ႇၼၼ်ႉ မီးလွင်ႈႁၢင်ႈႁႅၼ်း ဢမ်ႇဝႃႈတေပဵၼ်ႁႅင်းၵူၼ်း ႁႅင်းသိုၵ်း ႁႅင်းၵွင်ႈၵၢင်ႇ ၵႂႃႇဝႆႉတၢင်းပွတ်းတွၼ်ႈၼၼ်ႉယဝ်ႉ ၸိူင်ႉၼႆဢေႃႈ။ ၵမ်းၼႆႉ ၶဝ်ၼႆႉၵေႃႈ လႆႈႁေႃးပႃးလွင်ႈၵရိၼ်းလႅၼ်းၶႃႈ။ ၶဝ်ႁၼ်ထိုင်ဝႃႈ ဢၼ်ဢမေႇရိၵၢၼ်ႇၶႂ်ႈလႆႈၵရိၼ်းလႅၼ်းယူႇၼႆႉ မၼ်းဢမ်ႇၸႂ်ႈၼႂ်းတွၼ်ႈၶွင်ၵၢၼ်သိုၵ်း ၵူၺ်းၵႃႈဝႃႈ ၶဝ်မုင်ႈၼႃႈၸူးႁႄႈႁႃယၢပ်ႇ ယွၼ်ႉၵွပ်ႈပိူဝ်ႈဝႃႈ တီႈၵရိၼ်းလႅၼ်းၼၼ်ႉ မီးဝႆႉႁႄႈႁႃယၢပ်ႇ ၶူဝ်းတိုၼ်းသၽႃႇဝ တင်းၼမ်ၼႆၶႃႈဝႃႈ။ ၶေႃႈတၢင်းၼႆႉ ပီ 2026 ၼႆႉၶႃႈ ယင်းႁူမ်ႈပႃးထိုင် ၽေးသၽႃႇဝ ဢၼ်တီႈတေၸၢင်ႈၵိူတ်ႇၶိုၼ်ႈ တီႈမိူင်းၸပၢၼ်ႇ ၸိူင်ႉၼႆဢေႃႈ။ ပွင်ႇဝႃႈ တီႈၸပၢၼ်ႇၼႆႉၶႃႈၼႃႇ မီးတိုဝ်ႉတၢင်းႁူပ်ႉထူပ်းၺႃး ၽေးသၽႃႇဝလူင် ၽွင်းလိူၼ်ထူၼ်ႈထီႉ 8 ဢမ်ႇၼၼ်ၵေႃႈ ႁၢင်ပီ 2026 ၼႆႉၼႆဢေႃႈ။ ဢၼ်ပဵၼ်ဢႃႇၼႃႇၸၵ်ႉၶွင်ၼေႇတူဝ်ႇၼႆႉၵေႃႈ ၸၢင်ႈလူတ်းယွမ်းလႄႈ ၼႂ်းမိူဝ်းၼႃႈၼႆႉ ၸၢင်ႈမီးမႃး ႁွင်ႈၵၢၼ်လူင်ၾၢႆႇၽလိတ်ႉ ၸၢတ်ႈၸိုင်ႈလုမ်ႈၾႃႉ ၼႂ်းပီ 2030 ဝႃႈၼႆၶႃႈ။ ဢၼ်ၼႆႉတႄႉၵေႃႈ မၼ်းပဵၼ်ၶေႃႈတၵ်းၼႄၵူၺ်းၼႆၶႃႈၼေႃႈ။ တေပဵၼ်မႃးႁႃႉ ဢမ်ႇပဵၼ်မႃးႁႃႉၼႆၼၼ်ႉတႄႉၵေႃႈ ႁဝ်းၶႃႈသိုပ်ႇပႂ်ႉတူၺ်းၵႂႃႇထႅင်ႈၼႆၶႃႈ။ သင်ဝႃႈ လၢႆပႃႈလၢႆၾၢႆႇ မီးလွင်ႈဢုပ်ႇဢူဝ်းၵၼ် ယွၼ်ႇယၢၼ်းၶဝ်ႈႁႃၵၼ်ႁေၼႆၵေႃႈ မၼ်းၵေႃႈတေႁဵတ်းႁႂ်ႈ လူၵ်ႈလုမ်ႈၾႃႉႁဝ်းၶႃႈၼႆႉ တိူဝ်းၵတ်းယဵၼ်လႄႈ ငမ်းယဵၼ်မႃးယူႇၼႆ ၶဝ်တႄႉၵေႃႈလၢတ်ႈပႃး ၸိူင်ႉၼၼ်ၼႆၶႃႈ။ သင်ၸိူဝ်ႉၼင်ႇဝႃႈ ၸၢင်ႈၵႄႈလိတ်ႈလႆႈ လွင်ႈသုၵ်ႉယုင်ႈဢူၼ်ႈၵဝ်း လၢႆလၢႆမဵဝ်းၼႆႉ ယဝ်ႉတူဝ်ႈၵႂႃႇယဝ်ႉၼႆတႄႉၵေႃႈ မၼုတ်ႉသႃႉၵူၼ်းႁဝ်းၶႃႈၼႆႉ ၸၢင်ႈမီးတိုဝ်ႉတၢင်း ႁူပ်ႉထူပ်းၺႃး လူၵ်ႈလုမ်ႈၾႃႉ ဢၼ်ၵတ်းယဵၼ် သိုပ်ႇၵႂႃႇမိူဝ်းၼႃႈၼၼ်ႉယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ လႅပ်ႈပီႇပူဝ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼေႃႈ။ ဢၼ်ၼႆႉတႄႉၵေႃႈ ပဵၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼႃႇ ဢဝ်မႃးဢၢၼ်ႇၼႄပၼ်ပီႈၼွင်ႉၶႃႈၵူၺ်းၼႆၶႃႈ။ ပေႃးလီၵေႃႈ ဢဝ် ပေႃးမဝ်ၵေႃႈ ပႅတ်ႈၶႃႈၼေႃႈ။ ၸိူင်ႉႁိုဝ်ၵေႃႈ မၼ်းၵေႃႈပဵၼ်ၶေႃႈတၵ်းၼႄၼၼ်ႉၶႃႈၼႃႇ။ မႂ်ႇသုင်ၶႃႈ။